မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ မႃးႁူပ်ႉမႃးၺႃးၵၼ် တင်းၶႃႈ ၸၢႆးၼုမ်ႇ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းၼႂ်းဝၼ်းထီႉ 10 လိူၼ်ထူၼ်ႈ 6 2020 ၶႃႈ။ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းပုတ်ႉၼႆႉၼေႃႈ ၶၢဝ်းယၢမ်း 12 မူင်းၶႃႈ။ မႃးႁူပ်ႉမႃးၺႃးၵၼ် တင်းၶႃႈ ၸၢႆးၼုမ်ႇ ထႅင်ႈပွၵ်ႈၼိုင်ႈ ဢၼ်ၼၼ်ႉ ဝၼ်းမိူဝ်ႈၼႆႉၵေႃႈ ၶႃႈ ၸၢႆးၼုမ်ႇ တေမီး သၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ မႃးဢၢၼ်ႇၼႄပီႈၼွင်ႉ ၽူႈပၼ်ႁႅင်း ၶျွင်ႈယူႇထုပ်ႉ ၶႃႈ ၸၢႆးၼုမ်ႇၵေႃႈ ၸွမ်းၵၼ်ၼႆႉၼေႃႈ။ ႁူဝ်ၶၢဝ်ႇၶေႃႈထီႉၼိုင်ႈ ၵဵဝ်ႇၵပ်းလူၺ်ႈလွင်ႈ ပၢင်တိုၵ်းၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ ႁူဝ်ၶေႃႈၶၢဝ်ႇၶေႃႈထီႉသွင် ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႇဝိတ်ႉ 19 ဢၼ်ၶဝ်ႈၵႂႃႇႁၢဝ်ႈႁႅင်းမႃးယူႇတီႈမိူင်းဢမေႇရိၵၢၼ်ႇ ယၢမ်းလဵဝ်ၼႆႉၼေႃႈ။ ႁူဝ်ၶၢဝ်ႇၶေႃႈထီႉသၢမ် ၵဵဝ်ႇၵပ်းလူၺ်ႈလွင်ႈလုၵ်ႉၽိုၼ်ႉတႆးႁဝ်းၶႃႈ လႄႈ တပ်ႉသိုၵ်းတႆးႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢွၼ်တၢင်းသုတ်းၼႆႉၼေႃႈ ၵေႃႈ ယွၼ်းႁႂ်ႈပီႈၼွင်ႉတႆးႁဝ်းၶႃႈၼႆႉၼေႃႈ ၵူတ်းတိတ်းတၢမ်းဝႆႉပၼ် ၶျွင်ႈယူႇထုပ်ႉ ၶႃႈ ၸၢႆးယွတ်ႈၼုမ်ႇၼေႃႈ။ ၵူတ်းတိတ်းတၢမ်းယဝ်ႉၵေႃႈ ၵူတ်းႁိင်ႇပၼ်ထႅင်ႈၵမ်းၼိုင်ႈၼႆႉၼေႃႈ ၼႆႉ ႁႂ်ႈပီႈၼွင်ႉတႆးႁဝ်းၶႃႈ ပေႃးတေၶိုတ်းတၼ်းၶၢဝ်ႇၼႆႉၼေႃႈ။ ဢၼ်ၶၢဝ်ႇ ၶႃႈ ၸၢႆးယွတ်ႈၼုမ်ႇ လႆႈလူင်းၼႂ်းယူႇထုပ်ႉ ဢၼ်ၶၢဝ်ႇမႂ်ႇမႂ်ႇၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တေလႆႈႁၼ် ဢွၼ်တၢင်းပိူၼ်ႈလႄႈ ယဝ်ႉၵေႃႈ ဢွၼ်တၢင်းသုတ်းၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တေဢမ်ႇလႆႈတူၵ်းၶၢဝ်ႇ တူၵ်းငဝ်းၼႆႉၼေႃႈ။ ဝႃႈတေပဵၼ်ၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၸႃႉၵႂႃႇၸိူဝ်းၼႆႉၶႃႈ။ ဢေႃႈ ပီႈၼွင်ႉတႆးႁဝ်းၶႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ ၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၶႃႈ။ ၵူတ်းသွင်ၵမ်းၼႆႉၼေႃႈ ၵေႃႈပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆႉၼေႃႈ။ သင်ဝႃႈၵူတ်းသွင်ၵမ်းၼႆႉၼေႃႈ ၵူတ်းတိတ်းတၢမ်းယဝ်ႉၵေႃႈ ၵူတ်းတီႈႁိင်ႇထႅင်ႈၵမ်းၼိုင်ႈၶႃႈ။ ဢၼ်ၼႆႉၵေႃႈ ၵူတ်းတိတ်းတၢမ်း ၶျွင်ႈယူႇထုပ်ႉ ၶႃႈ ၸၢႆးယွတ်ႈၼုမ်ႇ ယဝ်ႉယႃႇ ၶႄႇၶႄႇလီငၢမ်းယဝ်ႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်း ၶၢဝ်ႇပၢင်တိုၵ်း ၼႂ်းမိူင်းၸိုင်ႈတႆးၶႃႈၼႆႉၼေႃႈ။ ပၢင်တိုၵ်း ၼႂ်းမိူင်းၸိုင်ႈတႆး လႄႈ ပီႈၼွင်ႉၵူၼ်းၸၢဝ်းၶိူဝ်းၼႆႉၼေႃႈ။ ပၢင်တိုၵ်း ၼႂ်းမိူင်းႁူမ်ႈတုမ်ၼႆႉ တေလႆႈႁၼ်ဝႃႈ ၼမ်လိူဝ်သေပိူၼ်ႈ ၼႂ်းၵမ်ႇၽႃႇၵေႃႈ ဝႃႈလႆႈၶႃႈ။ သင်လႆႈဝႃႈၸိူင်ႉၼၼ်ၼႆ ၵွပ်ႈဝႃႈ ပၢင်တိုၵ်းမီးယူႇၵူႈဝၼ်းၼႆႉၼေႃႈ၊ ယဝ်ႉၵေႃႈ ၵူႈလိူၼ်ၼႆႉၼေႃႈ၊ ပဵၼ်ဝႆႉၸိူင်ႉၼႆမႃး ၶၢဝ်းတၢင်း 72 ပီ 73 ပီယဝ်ႉၼႆႉၼေႃႈ။ ၵူၺ်းၵႃႈ ဢမ်ႇပႆႇမီး ၸုမ်းလႂ် တီႈဢၼ်ဢွင်ႇပေႉ လွင်ႈပၢင်တိုၵ်းၼႆႉၼႆႉၼေႃႈ။ ၵွပ်ႈဝႃႈ ဢမ်ႇဝႃႈတေပဵၼ် ၽၢႆႇသိုၵ်းလူင်ပွင်ၸိုင်ႈ သိုၵ်းမၢၼ်ႈၶဝ်ၵေႃႈလီၼႆႉၼေႃႈ၊ ဢမ်ႇဝႃႈတေပဵၼ် ၸုမ်းလုၵ်ႉၽိုၼ်ႉၼႆႉၼေႃႈ၊ ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းၵေႃႈလီၼႆႉၼေႃႈ၊ ၵေႃႈ ဢမ်ႇပႆႇဢွင်ႇပေႉ ၼႂ်းပၢင်တိုၵ်းလႆႈၼႆႉၼေႃႈ။ ၵွပ်ႈဝႃႈ လွင်ႈတၢင်းပဵၼ်ၸိူင်ႉႁိုဝ်ၼႆႉၼေႃႈ၊ ၵွပ်ႈဝႃႈ လွင်ႈပၢင်တိုၵ်းၼႆႉၼႆႉၼေႃႈ မၼ်းၵေႃႈ ဢမ်ႇလႆႈတိုၵ်းၵၼ်ပဵၼ်တႄႉပဵၼ်ဝႃႈၼႆႉၼေႃႈ၊ တိုၵ်းၵၼ် ၸူဝ်ႈၵႅပ်ႉၸူဝ်ႈၵမ်း ပဵၼ်ဝႆႉၸိူင်ႉၼႆၵူၺ်းၼႆႉၼေႃႈ။ ဢမ်ႇၸႂ်ႈဝႃႈပဵၼ်ပၢင်တိုၵ်း ဢဝ်လိူၼ်ဢဝ်ပီမၼ်းဝႃႈၼႆႉၼေႃႈ၊ တိုၵ်းၵၼ် ၸူဝ်ႈမူင်းၼိုင်ႈ 2 ၸူဝ်ႈမူင်း 3 ၸူဝ်ႈမူင်းၼႆႉၼေႃႈ၊ 1 ဝၼ်းၸိူင်ႉၼႆၵေႃႈ တေမီးယူႇၶႃႈ။ ၵူၺ်းၵႃႈ ဢမ်ႇလႆႈတိုၵ်းၵၼ်ပဵၼ်လိူၼ်ပဵၼ်ပီၼႆႉၼေႃႈ။ ၵွပ်ႈၼၼ်လႄႈ တႃႇတေႁႂ်ႈပေႃးလႆႈႁူႉ ၸုမ်းလႂ်ပေႉ ၸုမ်းလႂ်ၵၢၼ်ႉၼၼ်ႉ ယၢပ်ႇၼႆႉၼေႃႈ။ ၵွပ်ႈဝႃႈ ဢမ်ႇလႆႈတိုၵ်းၵၼ်ပဵၼ်တႄႉပဵၼ်ဝႃႈၼႆႉၼေႃႈ၊ တိုၵ်းၵၼ်မွၵ်ႈ ၸူဝ်ႈၵႅပ်ႉၸူဝ်ႈၵမ်းၵူၺ်းၼႆႉၼေႃႈ။ ဢေႃႈၶႃႈ ပေႃးမႃးၶႃႈ မႃးတူၺ်း ႁဵတ်းသင်လႄႈ မိူင်းႁူမ်ႈတုမ် မိူင်းမၢၼ်ႈလႄႈ မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ မီးပၢင်တိုၵ်းၼမ်လိူဝ်သေပိူၼ်ႈ ၼႂ်းၵမ်ႇၽႃႇၼႆႉၼႆႉၼေႃႈ။ ၵွပ်ႈဝႃႈ ၸုမ်းလုၵ်ႉၽိုၼ်ႉႁဝ်းၶႃႈ မီးဝႆႉၼမ်ၼႆႉၼေႃႈ ၼႂ်းမိူင်းႁူမ်ႈတုမ် မိူင်းမၢၼ်ႈၼႆႉၼႆႉၼေႃႈ။ ဢမ်ႇဝႃႈတေပဵၼ် ပီႈၼွင်ႉသိုၵ်း ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ၵေႃႈမီးဝႆႉယူႇ သွင်တပ်ႉသိုၵ်းၼႆႉၼေႃႈ။ တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼႆႉၼေႃႈ၊ ယဝ်ႉၵေႃႈ တပ်ႉသိုၵ်း RCSS ၼႆႉၼေႃႈ လွႆတႆးလႅင်းၼႆႉၼေႃႈ၊ တပ်ႉသိုၵ်း NDAA မိူင်းလႃးၼႆႉၼေႃႈ၊ ႁူမ်ႈပႃး တပ်ႉသိုၵ်းယၶႅင်ႇ AA ၼႆႉၼေႃႈ၊ ႁူမ်ႈပႃးထႅင်ႈ တပ်ႉသိုၵ်းဝႃႉ UWSA ၼႆႉၼေႃႈ၊ ၸႃႉၵႂႃႇၸိူဝ်းၼႆႉၼေႃႈ၊ သိုၵ်းၵူဝ်းၵၢင်ႉ MNDAA၊ သိုၵ်းလွႆတဢၢင်း TNLA၊ သိုၵ်းပီႈၼွင်ႉယၢင်းႁဝ်းၼႆႉၼေႃႈ၊ ယၢင်းၽိူၵ်ႇ လႄႈၵေႃႈ ယၢင်းလႅင်ၼႆႉၼေႃႈ။ ပီႈၼွင်ႉတႆးၶႃႈၼႆႉၵေႃႈ ပီႈၼွင်ႉတႆးလႅင်ၼႆႉၵေႃႈ ယင်းတိုၵ်ႉမီးထႅင်ႈၼႆႉၶႃႈ။ ၵွပ်ႈၼၼ်လႄႈ ၸုမ်းသိုၵ်းလုၵ်ႉၽိုၼ်ႉၼႆႉ မီးၼမ်ၼႆၼေႃႈ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉၶႃႈ။ ႁဵတ်းႁႂ်ႈပၢင်တိုၵ်းမီးယူႇ ၵူႈမိူဝ်ႈၵူႈဝၼ်း ၵူႈလိူၼ် ယဝ်ႉၵေႃႈ ၵူႈပီၼႆၼေႃႈ။ ဢေႃႈၶႃႈ ႁဵတ်းသင်လႄႈ ပၢင်တိုၵ်းသိုၵ်းသိူဝ် မၼ်းမီးၼမ်ၼႂ်းမိူင်း သၼ်လွႆၸိုင်ႈတႆးၶႃႈလႄႈ မိူင်းႁူမ်ႈတုမ်ၼႆၼေႃႈ။ ၵွပ်ႈဝႃႈ ၼႂ်းမိူင်းႁူမ်ႈတုမ် မိူဝ်ႈၵွၼ်ႇပူၼ်ႉမႃးၼႆၼေႃႈ ၶၢဝ်းတၢင်း 73 ပီၼႆၼေႃႈ တႄႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈ မႃးတေႃႇထိုင် ပၢၼ်လုၵ်ႈပၢၼ်လၢၼ် ပၢၼ်ၶႃႈႁဝ်း ၸၢႆးယွတ်ႈၼုမ်ႇၼႆႉၼႆၵေႃႈၼေႃႈ မိူင်းႁူမ်ႈတုမ်မိူင်းမၢၼ်ႈ ဢမ်ႇပႆႇမီးလွင်ႈၽဵင်ႇပဵင်းလႄႈ ဢမ်ႇပႆႇမီးလွင်ႈ တႅပ်းတတ်းႁင်းၶေႃၼႆၼေႃႈ လွင်ႈသုၼ်ႇလႆႈသုၼ်ႇပဵၼ်ႁင်းၶေႃၵေႃႈ ဢမ်ႇမီးၼႆၼေႃႈ။ ၵွပ်ႈဝႃႈ သိုၵ်းမၢၼ်ႈၶဝ် လႆႈၶဝ်ႈမႃးယႃႉမႃးၵဝ်း ဢဝ်ၵႂႃႇပႅတ်ႈသဵင်ႈမူတ်းယဝ်ႉၼႆၼေႃႈ။ ၵွပ်ႈၼၼ်လႄႈ မၼ်းႁဵတ်းႁႂ်ႈ ၸုမ်းပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးၶႃႈ ၵူႈၸၢဝ်းၶိူဝ်းၼႆၼေႃႈ ၵေႃႈလႆႈဢဝ်ၵွင်ႈသေလႄႈ လုၵ်ႉမႃး တႃႇတေလုၵ်ႉၽိုၼ်ႉၼႆၼေႃႈ ႁႂ်ႈပေႃးလႆႈၶိုၼ်းမႃး သုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃၶႃႈ။ ဢၼ်ၼႆႉၶႃႈ မၼ်းပဵၼ်တီႈမႃး ၸုမ်းသိုၵ်းလုၵ်ႉၽိုၼ်ႉၼႆၼေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢမ်ႇဝႃႈတေပဵၼ်ပီႈၼွင်ႉတႆး ပီႈၼွင်ႉယၢင်း ပီႈၼွင်ႉၵူႈၸၢဝ်းၶိူဝ်းၼႆၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ ၶႂ်ႈလႆႈလွင်ႈ တႅပ်းတတ်းႁင်းၶေႃလႄႈ လွင်ႈသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ လွင်ႈဢုပ်ႉပိူင်ႇ ဝၢၼ်ႈမိူင်းၽႂ်မၼ်းၼႆၼေႃႈ။ ၵူၺ်းၵႃႈ ၵေႃႈ ႁၢတ်ႇတေႃႇထိုင်ဝၼ်းမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇမီးၽႂ်လႆႈလႄႈ ဢမ်ႇပႆႇလႆႈမီး ပီႈၼွင်ႉၸၢဝ်းၶိူဝ်းလႂ်လႆႈၵႂႃႇၼႆၼေႃႈ။ ၵွပ်ႈၼၼ်လႄႈ တၢင်းယိူင်းဢၢၼ်းၼႆႉၵေႃႈ မိူၼ်ၵၼ်မူတ်းၶႃႈ ပီႈၼွင်ႉၵူႈၸၢဝ်းၶိူဝ်းၼႆၼေႃႈ ဢမ်ႇဝႃႈတေပဵၼ်ၸၢဝ်းၶိူဝ်းလႂ်ၼႆၼေႃႈ ၵေႃႈၶႂ်ႈလႆႈလွင်ႈ သုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းႁင်းၶေႃလႄႈ သုၼ်ႇပိူင်ႇႁင်းၶေႃၼႆၼေႃႈ။ ဢေႃႈၶႃႈ မၼ်းမိူဝ်ႈၼႆႉၼႆႉၼေႃႈ သင်ဝႃႈ ၶႂ်ႈႁႂ်ႈမိူင်းႁူမ်ႈတုမ်မိူင်းမၢၼ်ႈၼၼ်ႉ ႁႂ်ႈမၼ်းၵတ်းယဵၼ်ၼႆႉၼေႃႈ ဢမ်ႇမီးပၢင်တိုၵ်းသိုၵ်းသိူဝ်ၼႆႉၼေႃႈ ၶႂ်ႈႁႂ်ႈပၢင်တိုၵ်းသိုၵ်းသိူဝ်ၼၼ်ႉ လူတ်းယွမ်းလူင်းၵႂႃႇၼႆၵေႃႈ ငၢႆႈငၢႆႈၵူၺ်းၶႃႈ ဢမ်ႇယၢပ်ႇၼႆႉၼေႃႈ။ ၽႂ်သမ်ႉပဵၼ်ၵေႃႉႁဵတ်းလႆႈၼႆႉၼေႃႈ ၵေႃႈ သိုၵ်းမၢၼ်ႈၶဝ်ၶႃႈ လႄႈ လူင်ပွင်ၸိုင်ႈမၢၼ်ႈ ဢမ်ႇၼၼ် ဢၸူဝ်းယႃႉၼႆႉၼေႃႈ ဢၼ်ၼႆႉၶႃႈ ႁဵတ်းလႆႈၵမ်းလဵဝ်ၼႆႉၼေႃႈ။ ႁဵတ်းသင်လႄႈဝႃႈ မၼ်းငၢႆႈၸိူင်ႉၼၼ်ၼႆႉၼေႃႈ ၵေႃႈဝႃႈ ပၼ်ၶႃႈလႄႈ လွင်ႈသုၼ်ႇလႆႈသုၼ်ႇပဵၼ်ႁင်းၶေႃ သုၼ်ႇတႅပ်းတတ်းႁင်းၶေႃလႄႈ သုၼ်ႇဢုပ်ႉပိူင်ႇႁင်းၶေႃၼႆႉၼေႃႈ ႁႂ်ႈပီႈၼွင်ႉၵူႈၸၢဝ်းၶိူဝ်း လႆႈဢုပ်ႉပိူင်ႇဝၢၼ်ႈမိူင်းၽႂ်မၼ်းၶႃႈ။ မိူၼ်ၼင်ႇႁဝ်းၶႃႈ ပီႈၼွင်ႉၵူႈၸၢဝ်းၶိူဝ်း လႆႈလူင်းလၢႆးမိုဝ်းၵၼ်ဝႆႉၼႆႉၼေႃႈ တင်းသိုၵ်းမၢၼ်ႈၼႆႉၼေႃႈ ဝႃႈ မိူၼ်ၼင်ႇပၢၼ်ပူႇၵျေႃႇဢွင်ႇသၢၼ်းၼႆႉၼေႃႈ လႆႈလူင်းလၢႆးမိုဝ်းၵၼ်ဝႆႉတီႈၶူဝ်မၢႆပၢင်လူင် ဢၼ်ဝႃႈၼၼ်ႉၶႃႈၼႃႇ။ ဢၼ်ၼၼ်ႉၶႃႈ သင်ဝႃႈႁဵတ်းၸိူင်ႉၼၼ်ၵႂႃႇၼႆၵေႃႈ ဢုပ်ႉဝၢၼ်ႈပိူင်ႇ ဝၢၼ်ႈၽႂ်မိူင်းမၼ်းၼႆႉၼေႃႈ ဢုပ်ႉပိူင်ႇ ဝၢၼ်ႈၽႂ်မိူင်းမၼ်းၶႃႈ မီးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃၼႆႉၼေႃႈ ငၢႆႈငၢႆႈၵူၺ်းၼႆႉၼေႃႈ။ သင်သိုၵ်းမၢၼ်ႈၶဝ်လႄႈ လူင်ပွင်ၸိုင်ႈမၢၼ်ႈၶဝ် ႁဵတ်းၸိူင်ႉၼႆၼႆၵေႃႈ ပၢင်တိုၵ်းသိုၵ်းသိူဝ် ၼႂ်းမိူင်းၸိုင်ႈတႆးၶႃႈၵေႃႈ တေဢမ်ႇမီး တေလႆႈလူတ်းယွမ်းလူင်းၵႂႃႇၵမ်းလဵဝ်ယဝ်ႉၼႆႉၼေႃႈ။ သင်ဝႃႈႁဵတ်းလႆႈၼႆႉၼေႃႈ ၵူၺ်းၵႃႈ ႁဵတ်းလႆႈယူႇႁႃႉၼႆ ႁဵတ်းလႆႈၶႃႈ ငၢႆႈငၢႆႈၵူၺ်းၼႆႉၼေႃႈ။ ၵူၺ်းဝႃႈ ၶဝ်ဢမ်ႇႁဵတ်းၼႆႉၼေႃႈ ၵွပ်ႈဝႃႈ သိုၵ်းမၢၼ်ႈၶဝ်ၼႆႉၵေႃႈ ၵူဝ်ဢႃႇၼႃႇၶဝ်လူတ်းယွမ်းလူင်းၵႂႃႇၼႆႉၼေႃႈ။ ၵွပ်ႈၼၼ်လႄႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ သိုၵ်းမၢၼ်ႈၶဝ် ပဵၼ်ဝႆႉၸဝ်ႈဢႃႇၼႃႇလူင်ၼႆႉၼေႃႈ။ ပီႈၼွင်ႉၵူႈၸၢဝ်းၶိူဝ်းၼႆႉၵေႃႈ မႃးတေပဵၼ် ပီႈၼွင်ႉၵူၼ်းမိူင်းႁဝ်းၶႃႈၵေႃႈလီ တပ်ႉသိုၵ်းၵူႈၸၢဝ်းၶိူဝ်းၶႃႈ ၸႃႉၵႂႃႇၸိူဝ်းၼႆႉၼႆႉၵေႃႈ တိုၵ်ႉလႆႈယူႇဝႆႉတႂ်ႈဢႃႇၼႃႇဢေႃးၸႃႇသိုၵ်းမၢၼ်ႈၶဝ်ယူႇၼႆႉၼေႃႈ။ ဝၼ်းမိူဝ်ႈလဵဝ်ၼႆႉ ပီႈၼွင်ႉၵူႈၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ တိုၵ်ႉလႆႈယူႇဝႆႉတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈၶဝ်ယူႇၼႆႉၼေႃႈ။ ၵွပ်ႈဝႃႈ သိုၵ်းမၢၼ်ႈၶဝ် ပဵၼ်ၵူၼ်းဢုပ်ႉပိူင်ႇဝၢၼ်ႈမိူင်းယူႇၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈတေႁဵတ်းၸိူင်ႉႁိုဝ်ၼႆႉၼေႃႈ ႁႂ်ႈပေႃးလႆႈၶိုၼ်းမႃး ဝၢၼ်ႈၽႂ်မိူင်းမၼ်းၼၼ်ႉၼႆႉၼေႃႈ။ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၵေႃႈလီၼႆႉ တပ်ႉသိုၵ်းၵူႈၸၢဝ်းၶိူဝ်းၵေႃႈလီၼႆႉၼေႃႈ ၵေႃႈတိုၵ်ႉဢွၼ်ၵၼ်ၶတ်းၸႂ်ၼႆႉၼေႃႈ ႁဵတ်းၵူႈလၢႆးလၢႆး ၵူႈပၢႆးပၢႆး တိုၵ်ႉႁဵတ်းယူႇၸိူင်ႉၼႆၼႆႉၼေႃႈ။ ၵူၺ်းၵႃႈ သင်ဝႃႈၶႃႈ ႁဵတ်းၸိူင်ႉၼႆၼႆ တေလႆႈၶိုၼ်းမႃး လႆႈဢုပ်ႉပိူင်ႇဝၢၼ်ႈၽႂ်မိူင်းမၼ်းယူႇႁႃႉၼႆ ဝူၼ်ႉဝႃႈဢမ်ႇလႆႈၶႃႈ။ ၵွပ်ႈႁဝ်းၶႃႈ ဢမ်ႇပဵၼ်သဵင်လဵဝ်ၵၼ်လႄႈ လၢႆးႁဵတ်းလၢႆးသၢင်ႈႁဝ်းၶႃႈၵေႃႈ ဢမ်ႇမိူၼ်ၵၼ်ၶႃႈ။ ဢၼ်ၼႆႉၶႃႈ ႁဝ်းၶႃႈ ထိုင်ၶၢဝ်းယၢမ်းယဝ်ႉၼႆႉၼေႃႈ ႁဝ်းၶႃႈတေမူၼ်ႉမႄးၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၸၢဝ်းၶိူဝ်း ဢမ်ႇဝႃႈတေပဵၼ်ပေႃႈမႄႈၵူၼ်းမိူင်းၼႆႉၼေႃႈ ဢမ်ႇဝႃႈတေပဵၼ်တပ်ႉသိုၵ်းၼႆႉၼေႃႈ ႁဝ်းၶႃႈလူဝ်ႇမီးတၢင်းယိူင်းဢၢၼ်း ဢၼ်လဵဝ်ၵၼ် လၢႆးႁဵတ်းသၢင်ႈ လၢႆးသၢင်ႈၼႆႉၵေႃႈ ႁဵတ်းၵႂႃႇတၢင်းလဵဝ်ၵၼ်ၶႃႈ။ ဢၼ်ၼႆႉၶႃႈ ႁဝ်းၶႃႈတေၸၢင်ႈၶိုၼ်းလႆႈမႃးၼႆႉၼေႃႈ မိူင်းသၼ်လွႆၸိုင်ႈတႆးၶႃႈ တီႈဢၼ်ၵတ်းယဵၼ်ၼႆႉၼေႃႈ ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း မိူၼ်ၼင်ႇမိူဝ်ႈၵွၼ်ႇ ပၢၼ်ပူႇမွၼ်ႇၼၢႆးယႃႈ ႁဝ်းၶႃႈယၢမ်ႈမီးမႃး ႁဝ်းၶႃႈယၢမ်ႈမီးဝၢၼ်ႈမီးမိူင်းၼႆႉၼေႃႈ ယၢမ်ႈမီးၸဝ်ႈၾႃႉၼႆႉၼေႃႈ ဢုပ်ႉပိူင်ႇဝၢၼ်ႈမိူင်းမႃး ဢမ်ႇလႆႈတူၵ်းယူႇတႂ်ႈဢႃႇၼႃႇဢေႃးၸႃႇၶွင်ၽႂ်ၽူႈလႂ်ၼႃႇ မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လီၸႂ်လဵၵ်ႉၶေႃးၶူမ်ဝႆႉတႄႉၼႆႉၶႃႈၼေႃႈ။ မိူင်းတႆးၵေႃႈ မီးဝႆႉယူႇၼႆႉၼေႃႈ ၵူၺ်းၵႃႈ ႁဝ်းၶႃႈဢမ်ႇလႆႈပဵၼ်ၵူၼ်းဢုပ်ႉပိူင်ႇဝၢၼ်ႈမိူင်းၼႆႉၼေႃႈ။ ႁဝ်းၶႃႈ မၼ်းၵေႃႈ မိူၼ်ႁဝ်းၶႃႈမီးသူၼ်မီးၼႃးၼႆႉၼေႃႈ ၵူၺ်းၵႃႈ ႁဝ်းၶႃႈသမ်ႉဢမ်ႇလႆႈပဵၼ်ၵူၼ်းႁဵတ်းမၼ်းၼႆႉၼေႃႈ ပဵၼ်ၸဝ်ႈၶွင်မၼ်းၵူၺ်းၼႆႉၼေႃႈ ၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆႉၼေႃႈ ၵေႃႈတေလႆႈယူႇသေလႄႈ ပႂ်ႉမွင်းဝၼ်းတီႈတေလႆႈၶိုၼ်းမႃးယူႇၼႆႉၼေႃႈ။ ဢၼ်ၼႆႉၵေႃႈ ပႂ်ႉမုင်ႈမွင်းယူႇ ၵူႈၶၢဝ်းယၢမ်းၼႆႉၼေႃႈ ၵူၺ်းၵႃႈ တေလႆႈၶိုၼ်းမိူဝ်ႈလႂ် ဢၼ်ဝႃႈၼၼ်ႉ ဢမ်ႇမီးၽႂ်ႁူႉလႄႈ ဢမ်ႇမီးၽႂ်ႁၼ်ၼႃႇ။ ဝႃႈသင်ဝႃႈ ႁဝ်းၶႃႈ ပီႈၼွင်ႉၵူၼ်းမိူင်းၵေႃႈလီၼႆႉၼေႃႈ တပ်ႉသိုၵ်းႁဝ်းၶႃႈၵေႃႈလီၼႆႉၼေႃႈ တပ်ႉသိုၵ်းၵူႈၸၢဝ်းၶိူဝ်းလႄႈ ပီႈၼွင်ႉၵူၼ်းမိူင်းၶႃႈ ၵူႈၸၢဝ်းၶိူဝ်းၼႆႉၼေႃႈ ဢမ်ႇၽွမ်ႉႁူမ်ႈၵၼ်လႆႈလႄႈ ဢမ်ႇပဵၼ်ဢၼ်ၼိုင်ႈဢၼ်လဵဝ်ၵၼ်လႆႈၼႆႉၼေႃႈ လၢႆးႁဵတ်းလၢႆးသၢင်ႈႁဝ်းၶႃႈ ဢမ်ႇမိူၼ်ၵၼ်ၼႆႉၼေႃႈ။ ဢၼ်ၼႆႉၵေႃႈ တေႁဵတ်းႁႂ်ႈႁဝ်းၶႃႈ ဢမ်ႇလႆႈၶိုၼ်းမႃးမိူင်းသၼ်လွႆၸိုင်ႈတႆးၶႃႈ ငၢႆႈငၢႆႈၼႆႉၼေႃႈ။ ဢၼ်ၼႆႉၵေႃႈ လီပွင်ႇၸႂ်ၵၼ်လႄႈ လီႁူႉယဝ်ႉၼႆႉၼေႃႈ ဝႃႈ ဝၼ်းမိူဝ်ႈၼႆႉၼႆႉၼေႃႈ ဢမ်ႇပႆႇမီးၽႂ်လႆႈယူႇလွတ်ႈလွတ်ႈလႅဝ်းလႅဝ်းလႄႈ ဢမ်ႇမီးၽႂ်လႆႈယူႇထၢင်ႇႁၢင်ႇၼႆႉၼေႃႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ တိုၵ်ႉလႆႈၺႃးလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ် ဝၢၼ်ႈၽႂ်မိူင်းမၼ်းဝႆႉယူႇၼႆႉၼေႃႈ။ သင်ဝႃႈႁဝ်းၶႃႈဢမ်ႇၸွႆႈၵၼ်ၼႆႉၼေႃႈ မၼ်းၵေႃႈတေဢမ်ႇပဵၼ်မႃးလႆႈၼႆႉၼေႃႈ။ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈၶႃႈ။ ဢၼ်ၼႆႉၶႃႈ သင်ဝႃႈႁဝ်းၶႃႈၸွႆႈၵၼ်ၼႆႉ မၼ်းၸွင်ႇလႆႈၼႆႉၼေႃႈ။ ႁဝ်းၶႃႈႁဵတ်းၽႂ်ႁဵတ်းမၼ်း လၢႆးႁဵတ်းသၢင်ႈၽႂ် လၢႆးႁဵတ်းသၢင်ႈမၼ်းၼႆႉၼေႃႈ ႁဝ်းၶႃႈဢမ်ႇၽွမ်ႉႁူမ်ႈၵၼ်ၼႆႉၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈၵေႃႈတေဢမ်ႇလႆႈမႃးၶိုၼ်းမိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ်ၼႆႉၼေႃႈ မီးၽူႈၶဵၼ်မႃးယႃႉမႃးၵဝ်း မိူၼ်ၼင်ႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈၼၼ်ႉၼႆႉၼေႃႈ။ သင်ဝႃႈႁဝ်းၶႃႈဢမ်ႇၽွမ်ႉႁူမ်ႈၵၼ်ၼႆႉၼေႃႈ ဢၼ်ၼႆႉၵေႃႈ လီၽွမ်ႉႁူမ်ႈၵၼ်လႆႈယဝ်ႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႊဝိတ်ႉ-19 ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ မိူင်းဢမေႇရိၵၢၼ်ႇ မီးၵူၼ်းတိတ်းၶူဝ်ႊဝိတ်ႉ-19 ယူႇတီႈ 2 လၢၼ်ႉပၢႆၼႆႉၼေႃႈ။ ၵူၼ်းဢၼ်လႆႈလူႉတၢႆၵႂႃႇ သမ်ႉ 100,000 ပၢႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ မိူင်းဢမေႇရိၵၢၼ်ႇၼႆႉၼေႃႈ တိုၵ်ႉမီးၵူၼ်းဢၼ်တိတ်းၸပ်းၶူဝ်ႊဝိတ်ႉ-19 ယူႇၵူႈဝၼ်းၼႆႉၼေႃႈ။ ၵူၼ်းတၢႆၵေႃႈ မီးယူႇၵူႈဝၼ်းၶႃႈ။ ဢၼ်ၼႆႉၶႃႈ ႁဝ်းၶႃႈ ယႃႇဝႆႉမဝ်မၢင်ၼႆႉၼေႃႈ။ ၵွပ်ႈဝႃႈ ၶူဝ်ႊဝိတ်ႉ-19 ၼႆႉၼႆႉၼေႃႈ ပဵၼ်ငၢႆႈ ယဝ်ႉၵေႃႈ ႁၢႆယၢပ်ႇၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း တင်းမူတ်းတင်းသဵင်ႈ ၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ ဝၼ်းမိူဝ်ႈၼႆႉ မီးၵူၼ်းတိတ်းၶူဝ်ႊဝိတ်ႉ-19 ယူႇတီႈ 7 လၢၼ်ႉပၢႆၶႃႈ။ ယဝ်ႉၵေႃႈ မီးၵူၼ်းလႆႈလူႉတၢႆၵႂႃႇယဝ်ႉ 400,000 ပၢႆၶႃႈ။ ဢေႃႈၶႃႈ ၼမ်တႄႉတႄႉၼႆႉၼေႃႈ တေလႆႈဝႃႈပဵၼ် ယေႃးၵႃႇတၢင်းပဵၼ် ဢၼ်ႁၢဝ်ႈႁႅင်း တႄႉတႄႉဝႃႈဝႃႈၼႆႉၼေႃႈ။ တင်ႈတႄႇမိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ၶႃႈၸၢႆးယွတ်ႈၼုမ်ႇၼႆႉၵေႃႈ ဢသၢၵ်ႈၵေႃႈ 30 ပၢႆယဝ်ႉၼႆႉၼေႃႈ ဢမ်ႇပႆႇယၢမ်ႈထူပ်းယၢမ်ႈၺႃး ယၢမ်ႈႁၼ်သေပွၵ်ႈၼႆႉၼေႃႈ။ တင်ႈတႄႇ ၶႃႈၸၢႆးယွတ်ႈၼုမ်ႇ ယႂ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈၼႆႉၼေႃႈ မေႃယၢင်ႈမေႃပႆမႃးၼႆႉၼႆႉၼေႃႈ ဢမ်ႇတွၼ်ႈ ယၢမ်ႈထူပ်းယၢမ်ႈႁၼ်ၼႆႉၼေႃႈ ယေႃးၵႃႇတၢင်းပဵၼ်ဢၼ်လႂ်ၼႆႉၼေႃႈ တီႈဢၼ်မႃးၶႃႈသၢႆၸႂ်ၼႆႉ ပီႈၼွင်ႉၸၢဝ်းၵူႈၸၢဝ်းၶိူဝ်းလႄႈ ၸၢဝ်းလုၵ်ႈၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ လီၵူဝ်တႄႉတႄႉၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ၶဝ်ႈမႃးတူၺ်း မိူင်းသၼ်လွႆၸိုင်ႈတႆးၶႃႈလႄႈ မိူင်းႁူမ်ႈတုမ်ၼႆႉၼေႃႈ ဝၼ်းမိူဝ်ႈၼႆႉၵေႃႈ မီးၵူၼ်းတိတ်းၶူဝ်ႊဝိတ်ႉ-19 ယူႇတီႈ 200 ပၢႆၼႆႉၼေႃႈ မွၵ်ႈ 240 ပၢႆၼႆႉၶႃႈ။ ယဝ်ႉၵေႃႈ မီးၵူၼ်းလႆႈလူႉတၢႆၵႂႃႇယဝ်ႉ ႁူၵ်းၵေႃႉၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ မႃးတူၺ်းထႅင်ႈ မိူင်းၸိုင်ႈထႆးၼႆႉၼေႃႈ မိူင်းၸိုင်ႈထႆးၵေႃႈ မီးၵူၼ်းတိတ်းၶူဝ်ႊဝိတ်ႉ-19 ယူႇ 3,000 ပၢႆၶႃႈ။ 3,100 ပၢႆၼႆႉၼေႃႈ။ ယဝ်ႉၵေႃႈ မီးၵူၼ်းလႆႈလူႉတၢႆၵႂႃႇ 58 ၵေႃႉၼႆႉၼေႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ တေလႆႈႁၼ်ဝႃႈ မိူင်းႁူမ်ႈတုမ်မိူင်းမၢၼ်ႈ မီးၵူၼ်းလႆႈလူႉတၢႆၵႂႃႇတီႈႁူၵ်းၵေႃႉၼႆႉၼေႃႈ။ မိူင်းၸိုင်ႈထႆး တၢႆ 58 ၵေႃႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝႆႉသတိဝီႇရိယ ယႃႇဝႆႉမဝ်မၢင်ၼႆႉၼေႃႈၶႃႈ။ ၵေႃႈတေလႆႈႁၼ်ဝႃႈ မိူင်းဢမေႇရိၵၢၼ်ႇၼၼ်ႉ တိုၵ်ႉႁၢဝ်ႈႁႅင်းဝႆႉယူႇၼႆႉၼေႃႈ။ ၵူၺ်းၵႃႈ မိူင်းသၼ်လွႆၸိုင်ႈတႆး မိူင်းႁူမ်ႈတုမ်မိူင်းမၢၼ်ႈလႄႈ မိူင်းၸိုင်ႈထႆးတႄႉၵေႃႈ ဢမ်ႇပေႃးႁၢဝ်ႈႁႅင်းယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈၶူဝ်ႇဝိတ်ႉ 19 ၼႆႉၼေႃႈ။ ဢေႃႈၶႃႈ တေလႆႈမႃးတူၺ်းထႅင်ႈ လွင်ႈလုၵ်ႉၽိုၼ်ႉတႆးႁဝ်းၶႃႈၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈႁၼ်ဝႃႈ တိုၵ်ႉမိူၼ်ၵဝ်ႇ မိူၼ်လိူမ်ၵူၺ်းၼႆႉၼေႃႈ။ ၵွပ်ႈဝႃႈ ပၢၼ်မိူဝ်ႈၵွၼ်ႇပူၼ်ႉမႃးၼၼ်ႉၵေႃႈ တႆးႁဝ်းၶႃႈၼႆႉၵေႃႈ မီးဝႆႉလၢႆမူႇ ယဝ်ႉၵေႃႈ လၢႆၸုမ်းၼႆႉၼေႃႈ။ လၢႆ သိုၵ်းႁဝ်းၶႃႈၵေႃႈ မီးလၢႆမူႇလၢႆၸုမ်းၼႆႉၼေႃႈ။ ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တိုၵ်ႉမိူၼ်ၵဝ်ႇယူႇၼႆႉၼေႃႈ။ တပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈ မီးဝႆႉသၢမ်ၸုမ်းၼႆႉၼေႃႈ။ ပႃႇတီႇႁဝ်းၶႃႈၵေႃႈ ပႃႇတီႇၵၢၼ်မိူင်းၵေႃႈ မီးယူႇသွင်ပႃႇတီႇၼႆႉၼေႃႈ။ ၵေႃႈမီးၵူၼ်းမိူင်းႁဝ်းၶႃႈၼႆႉၵေႃႈ ဢၼ်ပဵၼ်ၸႂ်မၢၼ်ႈၵေႃႈမီးၼႆႉၼေႃႈ၊ ပဵၼ်ၸႂ်တႆးၵေႃႈမီးၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈတေႁၼ်ဝႃႈ ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈတေပဵၼ် တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၵေႃႈ ပဵၼ်ဝႆႉသွင်မူႇသွင်ၸုမ်းၼႆႉၼေႃႈ။ မိူဝ်ႈလႂ်ႁဝ်းၶႃႈတေၽွမ်ႉၵၼ်လႆႈၼႆႉၼေႃႈ၊ ထိုင်ၶၢဝ်းယၢမ်းယဝ်ႉၶႃႈႁႃႉၼႆႉၼေႃႈ၊ တီႈဢၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈ တေၽွမ်ႉႁူမ်ႈၵၼ်ၼေႃႈ၊ တီႈဢၼ်ပေႃႈမႄႈၵူၼ်းမိူင်းႁဝ်းၶႃႈ တေၽွမ်ႉႁူမ်ႈၵၼ်ၼႆႉၼေႃႈ၊ တီႈဢၼ်ပႃႇတီႇတႆးႁဝ်းၶႃႈ တေမႃးၽွမ်ႉႁူမ်ႈၵၼ်ၼႆႉၼေႃႈ။ သင်ဝႃႈႁဝ်းၶႃႈ ၽွမ်ႉၵၼ်လႆႈဝႆးဝႆးၼႆၵေႃႈ မၼ်းတေပဵၼ်လွင်ႈလီတႄႉတႄႉၼႆႉၼေႃႈ။ ႁဝ်းၶႃႈ ယႃႇပႂ်ႉၶိင်ႇပႂ်ႉယၢမ်းၼႆႉၼေႃႈ၊ ၶၢဝ်းယၢမ်းဢမ်ႇပႂ်ႉႁဝ်းၶႃႈၼႆႉၼေႃႈ။ ၼၼ်ႉၵေႃႈ ထိုင်မႃးထႅင်ႈ 2020 ယဝ်ႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သင်ဝႃႈႁဝ်းၶႃႈ ဢမ်ႇၽွမ်ႉၵၼ်မိူဝ်ႈၼႆႉ သမ်ႉတေၽွမ်ႉၵၼ်မိူဝ်ႈလႂ်ၼႆႉၼေႃႈ။ ၶၢဝ်းယၢမ်းၵေႃႈ ဢမ်ႇပႂ်ႉႁဝ်းၶႃႈယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ မႃးထိုင်မႃးပီ 2020 ၼႆႉၼေႃႈ၊ ပေႃးပီၼႃႈၼႆႉၵေႃႈ 2021 ၼႆႉၼေႃႈ။ သမ်ႉပဵၼ်ဝႆႉၸိူင်ႉၼႆၶႃႈ။ ႁဝ်းၶႃႈ လူဝ်ႇၽွမ်ႉႁူမ်ႈၵၼ်လႆႈယဝ်ႉၼႆႉၼေႃႈ၊ ယႃႇပေပႂ်ႉၶၢဝ်းယၢမ်းယူႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ထိုင်ၶၢဝ်းယၢမ်းၼႆႉ တီႈပေႃႈမႄႈၵူၼ်းမိူင်းၵေႃႈလီ တပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈလီၼႆႉၼေႃႈ၊ ပႃႇတီႇၵၢၼ်မိူင်းၶႃႈၼႆႉၵေႃႈ ဢွၼ်ၵၼ်မႃးၽွမ်ႉႁူမ်ႈၵၼ် ၵူႈမူႇယဝ်ႉၵေႃႈ ၵူႈၸုမ်းလႆႈယဝ်ႉၼႆႉၼေႃႈ။ ႁဝ်းၶႃႈ ယႃႇပေၶိင်ႇပေယၢမ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ၵေႃႈ ယွၼ်းၼႆႉ ၽၢၵ်ႇထိုင်ပီႈၼွင်ႉတႆးၶႃႈၼႆႉ တီႈဢၼ်ပႆႇလႆႈၵူတ်းတိတ်းတၢမ်းၼႆႉ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ဢွၼ်ၵၼ်မႃးၵူတ်းတိတ်းတၢမ်းဝႆႉၶႃႈ။ ၵူတ်းတိတ်းတၢမ်းယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼေႃႈ။ ဢၼ်ၼႆႉၵေႃႈ ၵူတ်းသွင်ၵမ်းၼေႃႈ။ ၵူတ်းတိတ်းတၢမ်းယဝ်ႉၵေႃႈ ၵူတ်းတီႈႁိင်ႇၶႃႈ။ ဢၼ်ၼႆႉၵေႃႈ သင်ဝႃႈၵူတ်းသွင်ၵမ်းယဝ်ႉၼႆၵေႃႈ ပဵၼ်ဢၼ်ယဝ်ႉယႃႇ ၶႄႇၶႄႇလီငၢမ်းယဝ်ႉၼႆၼေႃႈ။ လႆႈဝႃႈၵူတ်းတိတ်းတၢမ်း ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆၼေႃႈ။ ပီႈၼွင်ႉတႆးၶႃႈၼႆၵေႃႈ တေလႆႈၶိုတ်းတၼ်းၶၢဝ်ႇဢၼ်မႃးမႂ်ႇ တီႈဢၼ်ၶႃႈဢဝ်တၢင်ႇလူင်းၼႂ်းယူႇထုပ်ႉၼႆၼေႃႈ။ ပီႈၼွင်ႉတႆးၶႃႈ တေလႆႈႁၼ်ဢွၼ်တၢင်းပိူၼ်ႈလႄႈ ယဝ်ႉၵေႃႈ ဢွၼ်တၢင်းသုတ်းၼႆၼေႃႈ။ ပီႈၼွင်ႉတႆးၶႃႈ တေဢမ်ႇလႆႈတူၵ်းၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၸႃႉၵႂႃႇၸိူဝ်းၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇဝႆႉၼႆၼေႃႈ။ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၼႃႇ ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်း တီႈမႃးပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇၶႃႈ။